น้องขวัญทำอะไรคะ อยู่ไหน กินน้ำออกเหรอ มาม่า อยู่ไหนล่ะ อร่อยไหมคะ ไม่เอา ထၢမ်တူၺ်း လွင်ႈၽဵတ်း ႁႃႉ ပိူၼ်ႈႁဵတ်းၵႃႈလႂ်ပုၼ်ႉၼႃႇတူဝ် ၼၼ်ႉ ဢဝ်ၼၼ်ႉဝၢၼ်ၼႃႇ ပိူၼ်ႈၼၼ်ႉ ပိူၼ်ႈဢမ်ႇၽဵတ်း ၼၼ်ႉ လၢတ်ႈပိူၼ်ႈတူၺ်း။ လၢတ်ႈႁႂ်ႈပိူၼ်ႈယႃႇပေသႂ်ႇမၢၵ်ႇၽိတ်ႉပိူၼ်ႈလႄႈ။ ၸွႆႈၼႆမႃး ၸွႆႈ ၸွႆႈ ၸွႆႈ။ อร่อยไหมลูก ႁဵတ်းသင်ၼၼ်ႉ ႁဵတ်းသင်ဢႃႈ။ ၵိၼ် ၵိၼ်။ ၵိၼ်လီလီမႄႈ။ လုၵ်ႈတူၺ်းယင်းလႃႇ။ ၵေႃႈၵၼ်ယွတ်ႈ ပဵၼ်ၵူၼ်းၶၢႆဢႃႈ ၵူၼ်းထမ်းမုၼ်။ ၵၢပ်ႇယွတ်ႈ။ မႄႈၵၢပ်ႇၼႆႉ မႄႈၵၢပ်ႇၼႆႉ။ မီးဝႃႈထုၵ်ႇၼႆႉ မီး မီးတႄႉ ၽၵ်းၵၢပ်ႇလူင်လူင်ၼႃႇ။ တူၼ်ႈၵူၺ်းဢႃႈ။ တူၼ်ႈ မၼ်းပဵၼ်ၼႆမႃး။ ၵိၼ်မႃး ၵိၼ်လီလီ။ ဢမ်ႇဢႅပ်ႇဝၢၼ် ဢႅပ်ႇမၼ်းၵေႃႈ။ ႁဝ်းမိူဝ်ႈၵၢင်ၼႂ် ႁဝ်းမဝ်းလူတ်ႉမႃး ႁဝ်းၵိၼ်ၶဝ်ႈ ႁဝ်းၵုင်ႇၵိၼ်ၶဝ်ႈ ႁဝ်းၵိၼ်ၶဝ်ႈဢိတ်းၼႃႇ ႁဝ်းဢမ်ႇၵိၼ်ၼိူဝ်ႉၽၵ်းၵိၼ်ၶဝ်ႈ ၶွင်ႁဝ်းတိုၵ်ႉမဝ်းဝႃႈ မၼ်းပႆႇမီးလူတ်ႉ။ ငိုၼ်း ငိုၼ်း။ ၸႃႉ။ ၵတ်းၸူႉ။ မၼ်းၵတ်းၸူႉလူး။ ၵိၼ်ၼႃႇမႄႈ ၵိၼ်ၼၼ်ႉ တူၺ်းႁၢင်ႈလုၵ်ႈၵေႃႈ ၵိၼ်ၼၼ်ႉ။